မႂ်ႇသုင်ၶႃႈ ပီႈၼွင်ႉ FC ၾႅၼ်ႉၶလပ်ႉ ၸၢႆးပွႆးၵႅဝ်ႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၶႃႈ ၸၢႆးပွႆးၵႅဝ်ႈ တေမႃးၼႄတၢင်း ၵႂႃႇႁႃလၢၼ်ႉၶၢႆၶွင် ႁိမ်းၽင်ႇၼမ်ႉပိင်း ၶွင်ၶႃႈ ၸၢႆးပွႆးၵႅဝ်ႈၼႃႇၶႃႈၼေႃႈ။ ပေႃးဝႃႈ ပီႈၼွင်ႉၶဝ် လုၵ်ႉတၢင်းၼႂ်းမိူင်းၵဵင်းမႂ်ႇမႃးၶႃႈၼေႃႈ သၢႆမႄႈလိမ်းမႄႈတႅင်ၶႃႈၼေႃႈ ၼႆႉ ပီႈၼွင်ႉၶဝ် တေမႃးၺႃးတၢင်းၽႄၼေႃႈ တေမႃးႁူပ်ႉသႂ်ႇတၢင်းၽႄ မႄႈမႃးလႆးၶႃႈၼေႃႈ။ မီးပၢႆႉမွၵ်ႇဝႃႈ ပေႃးလဵဝ်ႉ ပေႃးတၢင်းထႆးလႄႈဝႃႈ လဵဝ်ႉသၢႆႉၼႆႉ อำเภอปาย ၼႆႉၶႃႈၼေႃႈ။ တၢင်းၵႂၢမ်းတႆးဝႃႈ ငႅၵ်းသၢႆႉ ငႅၵ်း ၵူၺ်ႉသၢႆႉၼႆႉၼေႃႈ ပဵၼ် อำเภอปาย။ ပေႃးသိုဝ်ႈၵႂႃႇၼေႃႈ သိုဝ်ႈၵႂႃႇ ႁိုဝ်ဝႃႈ တင်ႈသိုဝ်ႈၵႂႃႇ ပဵၼ် เชียงดาว อำเภอฝาง ၼႆႉၶႃႈၼေႃႈ။ ပေႃးငႅၵ်းၶႂႃၼေႃႈ ငႅၵ်းၶႂႃ ႁိုဝ်ဝႃႈ လဵဝ်ႉၶႂႃ ပဵၼ်ၵႂႃႇ อำเภอพร้าว ၼႆႉၶႃႈၼေႃႈ ၵႂႃႇ อำเภอพร้าว ၼႆႉၶႃႈၼေႃႈ။